သႃႇထု သႃႇထု သႃႇထု။ ၵွၼ်ႇတီႈၼၼ်ႉ ပတိပတ်ႉ ၵူႈၵေႃႉ ဢဝ် ဢဝ်ၵွၼ်ႇ။ ပုတ်ႉထင်ႇ တိပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တိထမ်ႇမၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တိဢရိယၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ဢဝ်သိၼ်ၵွၼ်ႇၼႆႉ ၶိုၼ်ႈမႃး ဢိမႃႇႁင်ႇ ဢႃႇတႃႇၼႃႇဝံႇ ပုတ်ႉထသ်ႉသ ပရိၼႃႇသမိ ၸႃႇတိၵၼ်ႇထႃႇ ပႃႇၵိူတ်ႇပိၺႃႇၼႆႉ သင်ႇၶၸဝ်ႈဢေႃႈ။ ဢိမႃႇႁင်ႇ ဢႃႇတႃႇၼႃႇဝံႇ ထမ်ႇမသ်ႉသ ပရိၼႃႇသမိ ၸႃႇတိၵၼ်ႇထႃႇ ပႃႇၵိူတ်ႇပိၺႃႇၼႆႉ သင်ႇၶၸဝ်ႈဢေႃႈ။ ဢိမႃႇႁင်ႇ ဢႃႇတႃႇၼႃႇဝံႇ ထမ်ႇမသ်ႉသ ပရိၼႃႇသမိ ၸႃႇတိၵၼ်ႇထႃႇ ပႃႇၵိူတ်ႇပိၺႃႇၼႆႉ သင်ႇၶၸဝ်ႈဢေႃႈ။ ၵွၼ်ႇၼႆႉ ၼူပ်ႉမူဝ်းသေ ၵေႃႈ ဢရိယၸဝ်ႈ ၸဝ်ႈၵေႃႈ ဢရိယၸဝ်ႈ ၽူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၵေႃႈလီ ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢၼ်လူင်သၢၼ်ပိူင် လႆႈမူၼ်ႈၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၸႅတ်ႈတေႃႇ ၵူၼ်းၵွၼ်ႇမႃး မႃး ၶႃႈႁဝ်းၶဝ် ယႃႇႁႂ်ႈပဵၼ် ၼၼ်ႉၵႃႈလူင် မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈ ၽူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉလိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ တီႈၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပူၼ်ႉတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၵဝ်ႇ ၽူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉလိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ တီႈၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလၢႆၼၼ်ႉၼႆသင် ၽွင်းယၢမ်းလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆးၼႆ တမ်ႇမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁႃႉထၢၼ်ႇႁၢၼ်သေ ၽႃႇဝတြႃး ပၺ်ႇၺႃႇ လႆႈပဵၼ်ဢၼ်တရၢႆးၼႆ တမ်ႇမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ၸူင်ႇၵၼ်ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ တႃႇတိ တီႈဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝဢၼ်ၸၼ်ႉ ၼႂ်းႁၵ်ႉၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႇၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ဢေႇဝီႇၶဵင်ႇၼႃႇ ဢေႇဝီႇယွၼ်ႇယၢၼ်းၼႃႇ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ၵိူတ်ႇၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လႆႈသေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ မႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈၼႆ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇမႅပ်ႈၵေႃႈဢမ်ႇလႆႈ၊ မႅပ်ႈယဝ်ႉဢမ်ႇပွင်းၶိုၼ်းလႆႈၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈတၢႆ၊ တၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးဢၼ်လႂ်ထႅင်ႈၼႆ။ တီႈတႄႉမၼ်းၼႆၵေႃႈ ၶႂ်ႈႁူႉဢၼ်ပွင်ႇသႅင်လႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈတႄႉ၊ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆ၊ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တီႈဢၼ်မၼ်းၽူင်ႉပိဝ်ၵႂႃႇၼၼ်ႉၼႆၵေႃႈ ႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ မၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းပိူင်မိူၼ်ၼင်ႇၵူၼ်းတၢႆ၊ တီႈမၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းဝူၼ်ႉယူႇဢမ်ႇႁၼ် ႁၼ်ယူႇဢမ်ႇဝူၼ်ႉၼၼ်ႉၼႆသမ်ႉ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုင်ႉယုင်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တီႈဢၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၵေႃႉလႂ်ၵေႃႈၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈႁၼ်။ သုၶၼၼ်ႉၼႆႉ ၵေႃႉလႂ်ၵေႃႈၸိူၵ်ႈ ၵေႃႉလႂ်ၵေႃႈၸူမ်း ၵေႃႉလႂ်ၵေႃႈသွၵ်ႈႁႃမၼ်းယူႇ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ ႁွင်ႉဝႃႈ ထမ်ႇမတြႃးၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈၼင်ႇၵဝ်ႇ၊ သုၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈႁတ်းၸုၼ်ႉၸဵပ်း။ ၸုၼ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းဢမ်ႇၸႂ်ႈၸႂ်ႁဝ်း၊ မၼ်းဢမ်ႇၸႂ်ႈၸဵပ်းႁဝ်း၊ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၽႃႇဝၼႃႇၼႆႉၼႆၵေႃႈ ၶိုဝ်းႁဝ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ် ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ၵဝ်ၵေႃႈႁဵတ်းလႆႈယူႇ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်းၼႃႇ။ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မၼ်းၸဝ်ႈၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ။ ဢၵ်ႉၵသႃႇဝၵ မႁႃႇသႃႇဝၵၶဝ်ၼႆႉၵေႃႈ ပိူၼ်ႈၵေႃႈၵိူတ်ႇပဵၼ်ၵူၼ်းၵေႃႈ ပဵၼ်ၵူၼ်းၼႆလႄႈၵေႃႈ ၸင်ႇတေႁဵတ်းလႄႈ ပဵၼ်ၽြႃးမႃးၼင်ႇၵဝ်ႇ။ ပဵၼ်ၵူၼ်းၼႆလႄႈ ႁဵတ်းၸင်ႇတေပဵၼ် ဢရိယသင်ႇၶ ရႁၼ်းတႃႇမႃးၼင်ႇၵဝ်ႇ။ ပဵၼ်ၵူၼ်းၼႆလႄႈ ၽိုၵ်း ၸင်ႇတေပဵၼ်ပၸ်ႉၸေႇၵပုတ်ႉထၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းပဵၼ်ၵူၼ်းၼၼ်ႉ မျၢတ်ႈလိူဝ်သေပဵၼ်ၵူၼ်းၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉဢႃႈ။ ယႃႇပေၵႂႃႇၼႄးပႃႇရမီႇ ယႃႇပေၵႂႃႇၼႄးဝႃႈ ၵုသူဝ်ႇႁဝ်းဢမ်ႇမီးၼႆ။ ပေႃးၵုသူဝ်ႇႁဝ်းဢမ်ႇမီးၵေႃႈ ႁဝ်းၵေႃႈတေဢမ်ႇမႃးႁွတ်ႈတီႈၼႆႈ၊ ႁဝ်းၵေႃႈတေဢမ်ႇလႆႈမႃးၵျၢင်ႉတိုဝ်းၵမ်ၼင်ႇၵဝ်ႇ။ ႁဝ်းတေၵႂႃႇယူႇတီႈလႂ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈဝႆႉၵႃႈဝႆႉၶၼ်ၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉ။ ၸဝ်ႈၵဝ်ႇၵေႃႈမီးၼမ်ႉၵတ်ႉယူႇ မီးသုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵျၢင်ႉတိုဝ်းၵမ်ယူႇၼႆ ယႃႇပေၵႂႃႇၵုမ်ႇၵၼ်ၼႄးပႃႇရမီႇ။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်း မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼၼ်ႉ ပွင်ႇဝႃႈပႃႇရမီႇႁဝ်းတဵမ်ယဝ်ႉဢႃႈ။ ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈမၵ်ႉလႆႈၽူဝ်ႇၼၼ်ႉၼႆတႄႉၵေႃႈ မၼ်းလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းတႄႉၵေႃႈ ဢၼ်ႁဝ်းသူးတွင်းဝႆႉ လၢႆပီလၢႆလိူၼ်လၢႆဝၼ်းၼႆႉၵေႃႈ ဢၼ်ၼႆႉႁဝ်းမႃးႁဵတ်းၵၢၼ်မၼ်းယဝ်ႉၼႃႇ။ ပေႃးႁဝ်းႁတ်းႁဵတ်းၵေႃႈ ႁဝ်းၵေႃႈတေထူပ်းပိင်ႇၺႃႇ ႁဝ်းၵေႃႈတေလႆႈၵႂႃႇသေႃးလႄႈ ပိုတ်ႇၽၵ်းတူမၼ်းလႆႈ။ ႁဝ်းၵေႃႈယႃႇပေ ၵႂႃႇထၢင်ႇလဵၵ်ႉၸဝ်ႈၵဝ်ႇဝႃႈ ပႃႇရမီႇၵုသူဝ်ႇ ၼႃႈဝုၼ်ႁဝ်းၼႆႉ မၼ်းမီးလူး မၼ်းငၢႆႈငၢႆႈၵႃႈ မၢၵ်ႈတြႃး ၽူဝ်ႇတြႃးၼႆႉ ပေႃးပႃႇရမီႇမၼ်းတဵမ်ၼႆႉ မၼ်းလႆႈယူႇၼႆႉ မၼ်းပဵၼ်ၼၼ်ၼင်ႇၵဝ်ႇဝႃႈ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ပၵတိသႃႇဝၵၼႃႇ မၼ်းမႃးၶၢၼ်းပႃႇရမီႇဝႃႈ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပိူၼ်ႈပဵၼ် ဢၵ်ႉၵသႃႇဝၵ မႁႃႇသႃႇဝၵၼၼ်ႉ မၼ်းတေလႆႈသၢင်ႈပႃႇရမီႇၼင်ႇၵဝ်ႇ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ပၵတိသႃႇဝၵၼႆႉ မၼ်းလူဝ်ႇမီးဢႃႇ ပႃႇရမီႇ လူဝ်ႇမီးလွင်ႈတၢင်းႁတ်းႁၢၼ် ၶတ်းၸႂ်ၸၢင်ႈတိုဝ်းၵမ်ၵႂႃႇတိၵ်းတိၵ်းၼႆႉ ႁိုင်ၼၢၼ်းမႃးၼႆႉၵေႃႈ တေလႆႈထူပ်းလႆႈၺႃးၼင်ႇၵဝ်ႇ။ ၵေႃႈၼႆ ႁဝ်းလႆႈမႃးပဵၼ်ၵူၼ်းယဝ်ႉၵႃႈၼႆႉၵေႃႈ ႁဝ်းသမ်ႉလႆႈမႃးထူပ်းၺႃး ပုတ်ႉထသႃႇသၼႃႇလႄႈသင် ထူပ်းၺႃး ပုတ်ႉထၶမ်းၽြႃးပဵၼ်ၸဝ်ႈလႄႈသင် သမ်ႉတေထၢင်ႇဝႃႈ ၽြႃးပဵၼ်ၸဝ်ႈ မိူဝ်ႈပွင်ႇၵိူတ်ႇၶိုၼ်ႈမႃးၼၼ်ႉ ႁဵတ်းသင်ႁဝ်းၵႂႃႇယူႇတီႈလႂ် ႁဝ်းပေႃးဢမ်ႇလႆႈထူပ်းလႆႈၺႃး။ ၵွပ်ႈပိူဝ်ႈၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢရိယႃႇၶဝ်လႄႈသင် ၸဝ်ႈရႁၢၼ်းတႃႇၶဝ်လႄႈသင် ၽြႃးပဵၼ်ၸဝ်ႈလႄႈသင် မၼ်းဢမ်ႇမီးယဝ်ႉလူး။ ႁဵတ်းၵေႃႈလႃႈလီႈ ႁဵတ်းၵႂႃႇၵေႃႈ မၼ်းတေထူပ်းတေၺႃးၵေႃႈဢမ်ႇၸႂ်ႈ။ ဢၼ်ၼႆႉၵေႃႈ ႁိုင်ႁဝ်းတေလႆႈၵႆႉယိၼ်း ႁဝ်းတေၵႆႉလၢတ်ႈယူႇသေတႃႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်သုတ်ႇၼႃႇ။ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ သၢမ်သုတ်ႇၼႆႉ ပဵၼ်ၸိူင်ႉႁိုဝ်လႃႇ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ဢၼ်ၼႆႉ သုတ်ႇတီႈၼိုင်ႈ။ မိူၼ်ၼင်ႇ ၸဝ်ႈၸၢႆးသိတ်ႉထၵ်ႉထ ဢွၵ်ႇထိူၼ်ႇၸၢင်ႉ တုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ယဝ်ႉၼႆၵေႃႈ လႆႈၶိုၼ်ႈပဵၼ်ပုတ်ႉထမႃး မိူဝ်ႈလိူၼ် 6 မူၼ်းၼၼ်ႉ။ ၵိလေႇသႃႇ 1500 ၼၼ်ႉ မၼ်းၵွႆပႅတ်ႈ မိူဝ်ႈလိူၼ် 6 မူၼ်း ၼႆႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ ၽြႃးသုတ်ႇတီႈၼိုင်ႈ။ ဢၼ်ၼႆႉၵေႃႈ ႁဝ်းၵေႃႈ တေဢမ်ႇလႆႈထူပ်းလႆႈၺႃးၼင်ႇၵဝ်ႇ။ ၼၼ်ႉၵေႃႈ ႁဝ်းထူပ်းၺႃးလႄႈ ႁဝ်းသမ်ႉ ယူႇၼႂ်းသႃႇသၼႃႇပုတ်ႉထႁိုဝ် ႁဝ်းၵေႃႈဢမ်ႇၸၢင်ႈဝႃႈ။ ၼၼ်ႉၵေႃႈ ႁဝ်းတိုၵ်ႉၵႂႃႇယူႇတီႈလႂ်ယူႇၵေႃႈဢမ်ႇႁူႉ။ ၼႆႉ ၽြႃးပဵၼ်ၸဝ်ႈသုတ်ႇတီႈၼိုင်ႈၼၼ်ႉ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ။ ၵေႃႈၼႆ ၽြႃးထူၼ်ႈသွင်ၼၼ်ႉၼႆႉ ပဵၼ်ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ ၽြႃးသုတ်ႇထူၼ်ႈသွင်ၼၼ်ႉ မိူဝ်ႈမၼ်းၸဝ်ႈလႆႈ 45 ဝႃႇယဝ်ႉၵေႃႈ ဢႃႇယုလႆႈ 80 ၼၼ်ႉ မၼ်းၸဝ်ႈၵေႃႈ ၶဝ်ႈသူၼ်မႁႃႇၶမ်းၵႂႃႇ မိူဝ်ႈလိူၼ် 6 မူၼ်းၼၼ်ႉၼႆၵေႃႈ ဢၼ်ၼႆႉ ႁွင်ႉဝႃႈပဵၼ်ၽြႃးသုတ်ႇတီႈသွင်။ ၽြႃးသုတ်ႇတီႈၼိုင်ႈၼႆႉ ႁွင်ႉဝႃႈ သဢုပတိသၼိပ်ႉပၢၼ်ႇ။ ၽြႃးသုတ်ႇတီႈသွင်ၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၵေႃႈၼႆ ႁဝ်းသမ်ႉမႃးထူပ်းၺႃး ၽြႃးသုတ်ႇတီႈသၢမ်မႃး မိူဝ်ႈလဵဝ် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉပဵၼ်ၽြႃးသုတ်ႇတီႈသၢမ်။ ထမ်ႇမမီးသွင်ပိူင်၊ ထႃႇတုမီးသွင်ပိူင်၊ သမ်ႇမႃႇသမ်ႇပုတ်ႉထသမ်ႉမီးသွင်ပိူင်ၼင်ႇၵဝ်ႇ။ ထမ်ႇမ ဢၽိထမ်ႇမ 42,000၊ ဝိၼယ 21,000၊ သုတ်ႉတၼ်ႇတ 21,000 ၼၼ်ႉၼႃႇ။ ထမ်းတင်းမူတ်းတင်းသဵင်ႈ မီးယူႇ 84,000 ၼၼ်ႉ။ တႅမ်ႈပိူၼ်ႈႁဵၼ်းဢဝ် ပရိယတ်ႉ ပရိယတ်ႉတိၼၼ်ႉ ၼႂ်းပပ်ႉၼႂ်းလိၵ်ႈ ၼႂ်းပိတၵၢတ်ႈသၢမ်ၵွင်ၼၼ်ႉ ဢၼ်ၼႆႉႁွင်ႉဝႃႈ ထမ်ႇမ။ ထႃႇတုၼႆႉၵေႃႈ ပဵၼ်ၸေႇတီႇၵွင်းမူး ဢၼ်ပိူၼ်ႈလႆႈ ႁဵတ်းၵႂႃႇ မိူၼ်ၼင်ႇ ၶုၼ်ဢသေႃးၵထမ်ႇမရႃႇၸႃႇ ၸႅၵ်ႇၽႄမႃးယူႇၼႂ်း 84,000 ၼၼ်ႉ ဢဝ်ထၢတ်ႈတေႃႇပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ထမ်ႇမၼႃႇဝႆႉ ၵူႈဝၢၼ်ႈၵူႈမိူင်း ၸေႇတီႇ ၼၼ်ႉၵေႃႈ ၶဵဝ်ႈၽၢင်ၶမ်း ပုတ်ႉထၵမ်ႇၽြႃးပဵၼ်ၸဝ်ႈ ဢၼ်မီးယူႇတီႈမိူင်းသီႇဢူဝ်ႇလင်ႇၵႃႇ၊ ဢၼ်မီးယူႇတီႈမိူင်းၶႄႇ၊ ဢၼ်မီးယူႇတီႈမိူင်းၼၵႃး၊ ဢၼ်မီးယူႇတီႈမိူင်းၽီ တႃႇဝတိင်ႇသႃႇၼၼ်ႉ ဢၼ်ၼၼ်ႉပဵၼ်ထႃႇတု ထၢတ်ႈတေႃႇပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ယိူင်းဢၢၼ်းထိုင် မိူၼ်ၼင်ႇ ၵွင်းမူးၼႂ်းမိူင်းမၢၼ်ႈမိူင်းတႆး တီႈပိူၼ်ႈႁဵတ်းၸေႇတီႇၵွင်းမူးၼၼ်ႉၵေႃႈ ယိူင်းဢၢၼ်း ထိုင်ထၢတ်ႈပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်း ၼႆႉႁွင်ႉဝႃႈ ထႃႇတု။ သမ်ႇမႃႇသမ်ႇပုတ်ႉထၼႆႉၵေႃႈ ပဵၼ်ယုၵ်ႉထုၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ဢၼ်ႁဝ်းပၼ်ႈ ပေႃးတႆးႁဵတ်းၵေႃႈ ႁဵတ်းႁၢင်ႈမိူၼ်တႆးဢေႃႈ၊ ပေႃးၵလႃးႁဵတ်းၵေႃႈ ႁဵတ်းႁၢင်ႈမိူၼ်ၵလႃး၊ ပေႃးၶႄႇႁဵတ်းၵေႃႈ ႁဵတ်းႁၢင်ႈမိူၼ်ၶႄႇ၊ ၸပၢၼ်ႇႁဵတ်းၵေႃႈ ႁဵတ်းႁၢင်ႈမိူၼ်ၸပၢၼ်ႇၼၼ်ႉ။ ဢၼ်ၼႆႉမၼ်းၼႄႁၢင်ႈၽၢင် ၼႂ်းထမ်ႇမထႃႇတု သမ်ႇမႃႇသမ်ႇပုတ်ႉထ တီႈမၼ်းပဵၼ်ရူႇပထမ်းၼၼ်ႉၵႃႈ။ ပေႃးၼႃႇမထမ်းဝႃႈၼႆႉ ထမ်ႇမၼႆႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ႁွင်ႉဝႃႈ ထမ်ႇမ။ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၼၼ်ႉၵေႃႈ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ၼႆႉ ႁဝ်းလႆႈမႃးၵျၢင်ႉတိုဝ်းၵမ်ဢၼတ်ႉတ၊ ႁဝ်းလႆႈမႃးပွင်ႇၸႅင်ႈတႅင်းသႂ်ဢၼတ်ႉတ၊ ႁဝ်းလႆႈမႃးႁဵတ်း ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉၵေႃႈ ၼႆႉႁွင်ႉဝႃႈပဵၼ်ထမ်ႇမ။ ထႃႇတုၼႆႉ ထႃႇတုၼႆႉပဵၼ် ထၢတ်ႈလိၼ်ၼမ်ႉလူမ်းၾႆးၼႃႇ ဢၼ်ၸဵပ်းပႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းၵႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၼႆႉ ပေႃးႁဝ်းယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ ပေႃးမၼ်းၸဵပ်းပႅၼ်ႇတူင်ႉတွတ်ႇၼဵတ်းသၢၼ်ႈ ၽုတ်းပွၵ်ႇၸိုင်ပဵၼ်မႃးၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းလူး ဢမ်ႇဝႃႈလႆႈ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ဢေႃႈ ၼႆႉပဵၼ်ထၢတ်ႈၾႆးလူး ဢမ်ႇဝႃႈလႆႈ။ ဢၼ်ၼၵ်း ဢၼ်ၶႅင်ၼၼ်ႉ ဢေႃႈ ၼႆႉပဵၼ်ထၢတ်ႈလိၼ်လူး ဢမ်ႇဝႃႈလႆႈ။ ဢၼ်ၸူႉတုမ်ၸပ်းယၢႆႈၼၼ်ႉ ဢေႃႈ ၼႆႉပဵၼ်ထၢတ်ႈၼမ်ႉလူး ဢမ်ႇဝႃႈလႆႈ။ ပေႃးႁၼ်ၸိူင်ႉၼၼ်ၼႆ ပွင်ႇဝႃႈ ထႃႇတု ၼႂ်းၼႃႇမထမ်း ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႃႇ။ သမ်ႇမႃႇသမ်ႇပုတ်ႉထၼႆႉ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ ပဵၼ်တူဝ်ပုတ်ႉထႁဝ်းၵမ်းလဵဝ်။ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ၼႂ်းသီႇလလႄႈ သမႃႇထိၼၼ်ႉၼႆႉ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း ဢမ်ႇပႆႇမႃးၵေႃႈ မၼ်းတိုၼ်းမီးဝႆႉယူႇယဝ်ႉ သိၼ်လႄႈ သမႃႇထိၼၼ်ႉ။ ၽြႃးပဵၼ်ၸဝ်ႈႁဝ်း လႆႈမႃးပိင်းယၢပ်ႈဝႆႉ ဢဝ်ၽႃၸွမ်းပိင်ႇၺႃႇ မၼ်းတေလႆႈပဵၼ်သီႇလသမႃႇထိၶွင် ပိင်ႇၺႃႇၼႆႉ မၼ်းပဵၼ်သီႇလသမႃႇထိၶွင်ပုတ်ႉထသႃႇသၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်တူဝ်ပုတ်ႉထၵမ်းလဵဝ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ၼႆႉပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိႁၼ် သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႆႉ။ သမ်ႇမႃႇတိတ်ႉထိၼႆႉ ပွင်ႇဝႃႈ ထမ်းမီးၵေႃႈႁၼ်၊ သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉဝႃႈ ထမ်းၸႂ်ႈၵေႃႈႁူႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သမ်ႉပဵၼ်သင်လႃႇ။ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း။ ၵဝ်ၼႆႉၸဵပ်းၼႃႇ ၵဝ်ၼႆႉတုၵ်ႉၶၼႃႇ ၵဝ်ၼႆႉတုၵ်ႉၶလိူဝ်ပိူၼ်ႈ ၵဝ်ၼႆႉၸဵပ်းလိူဝ်ပိူၼ်ႈ ၸိူဝ်းၼႆႉ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ မၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ဝၢင်းႁဵတ်ႇၸဵပ်းၼၼ်ႉၼႆႉၵေႃႈ ဢမ်ႇမီးႁူဝ်ၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ ၶၼ်ႇထႃႇႁႃႈပိူင်ၼႆႉၵေႃႈ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ ဢၼ်ႁဝ်းၵႂႃႇဝူၺ်ႇၽၢၼ်ႇ ဢၼ်ႁဝ်းၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢၼ်မၼ်းမႃးၼီႈၸႃႉႁဝ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ဝူၼ်ႉဢၼ်လႂ်ၵေႃႈ လိူဝ်သေဝႃႈပဵၼ်တုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ၸင်ႇဝႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၸုၵ်းၵေႃႈလီ မိူဝ်ႈႁဝ်းပႆယူႇ မိူဝ်ႈဢႃႇယုင်ႇႁဝ်းၵႂႃႇတုမ်ႉတိူဝ်ႉဢၼ်လႂ်ဢၼ်ၼိုင်ႈၵေႃႈလီ မိူဝ်ႈႁဝ်းယင်းတိုၵ်ႉၼွၼ်း တိုၵ်ႉလပ်း တိုၵ်ႉၵိၼ်ယူႇၼႆၵေႃႈ ႁႂ်ႈႁဝ်းဝူၼ်ႉၶုၵ်းၸႂ်လႆႈဝႃႈ ဢေႃႈ ၼႆႉပဵၼ်ဢၼတ်ႉတဝႆႉလူး ဝႃႈလႆႈ။ ႁဝ်းၵေႃႈႁၼ်တူၼ်ႈမႆႉတူၼ်ႈတွၵ်ႇ ႁဝ်းႁၼ် ဢႃႇယုင်ႇဢၼ်လႂ်သေဢၼ်ၶုၼ်းမၼ်းပွၵ်ႈၵိူတ်ႇၶိုၼ်ႈပဵၼ်မႃး ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉ ဢေႃႈ ဢၼ်ၼႆႉၵေႃႈ မၼ်းပဵၼ်သၽႃႇဝဢၼတ်ႉတဝႆႉ။ တၢင်းလီယူႇသေတႃႉၼႆၵေႃႈ ဝူၼ်ႉၵႂႃႇဝူၼ်ႉမႃးၼႆ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ မၼ်းသမ်ႉတေၵဝ်ႇသဝ်းဝၢင်းဝွင်ၵႂႃႇပႅတ်ႈၼင်ႇၵဝ်ႇ။ ဢမ်ႇဝႃႈၼမ်ႉလိၼ်ႁိၼ်ၽႃ ဢမ်ႇဝႃႈတူၼ်ႈမႆႉတူၼ်ႈတွၵ်ႇ ဢမ်ႇဝႃႈတီႈယူႇတီႈသဝ်း ဢမ်ႇဝႃႈမဵဝ်းႁိုဝ်ၵေႃႈယဝ်ႉ မၼ်းႁၢင်ႈလီၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းတိုၵ်ႉလီလူလူ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ထိုင်တီႈဢၼ်လူႉၵႂႃႇၵူၺ်းၼင်ႇၵဝ်ႇ။ တေႃႈၼင်ႇလူၵ်ႈၵုၼ်တီႈႁဝ်းယူႇၽွင်းယၢမ်းလဵဝ်ၼႆႉ မၼ်းယင်းတေလူႉတေလႅဝ် တေၵွႆတေပင်းၼင်ႇၵဝ်ႇ။ ဢၼ်ၼႆႉ ႁႂ်ႈမၼ်းဢဝ်လွင်ႈတၢင်းသၽႃႇဝဢၼတ်ႉတ ဢၼ်ၼၼ်ႉ ႁဝ်းတေဢမ်ႇလူင်လိုမ်း။ မိူဝ်ႈႁဝ်းလုၵ်ႉႁဝ်းယၢင်ႈႁဝ်းပႆ မိူဝ်ႈႁဝ်းၵိၼ်ႁဝ်းၼွၼ်းယူႇၸိူဝ်းၼၼ်ႉၼႆၵေႃႈ ႁႂ်ႈႁဝ်းဢဝ်ဢၼတ်ႉတ ၶဝ်ႈၵႂႃႇၸိမ်ၸွမ်း မၼ်းၵေႃႈ ၵႂႃႇႁိုင်ယဝ်ႉၼႃႇ။ ပေႃးလွင်ႈသဵင်မႃးၼႆႉ ပေႃးႁဝ်းၸိူၵ်ႈဢမ်ႇၸိူၵ်ႈ ပေႃးၸိူၵ်ႈၵေႃႈ သမ်ႉပဵၼ်လေႃးၽၼႃႇ သဵင်ၼၼ်ႉ၊ ဢမ်ႇၸိူၵ်ႈၵေႃႈ သမ်ႉပဵၼ်တေႃးသ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မႃႇၼ မေႃးႁ။ ဢၼ်ႁၢင်ႈလီၼၼ်ႉ သမ်ႉပဵၼ်လေႃးၽ၊ ႁၢင်ႈၸႃႉ ပဵၼ်တေႃးသ၊ ႁၢင်ႈလီလူႇလူႇ ႁၢင်ႈၸႃႉလူႇလူႇ သမ်ႉပဵၼ်မႃႇၼ မေႃးႁ ၼင်ႇၵဝ်ႇ။ ဢၼ်ႁွမ်ၼၼ်ႉ ပဵၼ်လေႃးၽ၊ ဢၼ်မဵၼ်ၼၼ်ႉ ပဵၼ်တေႃးသ၊ ႁွမ်လူႇလူႇ ဢမ်ႇႁွမ်လူႇလူႇၵေႃႈ သမ်ႉပဵၼ်မႃႇၼ မေႃးႁ ၼင်ႇၵဝ်ႇ။ ဢၼ်လီၵိၼ်ၼၼ်ႉ ပဵၼ်လေႃးၽ၊ ဢမ်ႇလီၵိၼ်ၼၼ်ႉ ပဵၼ်တေႃးသ၊ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ ၼၼ်ႉၵေႃႈ သမ်ႉပဵၼ်မႃႇၼ မေႃးႁ ၼင်ႇၵဝ်ႇ။ လီၼုင်ႈ ပဵၼ်လေႃးၽ၊ ဢမ်ႇလီၼုင်ႈ ပဵၼ်တေႃးသ၊ လီၼုင်ႈလူႇလူႇ ဢမ်ႇလီၼုင်ႈလူႇလူႇ ၼၼ်ႉၵေႃႈ ပဵၼ်မႃႇၼ မေႃးႁ။ ၸိူၵ်ႈၼၵ်း သမ်ႉပဵၼ်လေႃးၽ၊ ဢမ်ႇၸိူၵ်ႈ သမ်ႉပဵၼ်တေႃးသ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မႃႇၼ မေႃးႁ ၼင်ႇၵဝ်ႇ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉ မၼ်းဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ်။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႂ် ဢၼတ်ႉတ။ ႁၢင်ႈၼၼ်ႉၼႆႉၵေႃႈ မၼ်းဢမ်ႇမီးႁၢင်ႈပိူၼ်ႈ ႁၢင်ႈႁဝ်း ဢမ်ႇမီးႁၢင်ႈၶဝ် ႁၢင်ႈၵဝ်။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလွၵ်းလွၵ်းလၢႆလၢႆ ဢမ်ႇဢုပ်ႉပိူင်ႇပွင်ငမ်းၼိူဝ်မၼ်းလႆႈ ဢၼတ်ႉတ။ သႅဝ်ၼူၼ်ၼၼ်ႉၼႆႉၵေႃႈ မၼ်းဢမ်ႇမီးသႅဝ်ပိူၼ်ႈ သႅဝ်ႁဝ်း မၼ်းဢမ်ႇမီးသႅဝ်ၶဝ် သႅဝ်ၵဝ်။ မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇၵူၺ်းၼင်ႇၵဝ်ႇ။ ပိူၼ်ႈၵိၼ်မဵဝ်းၼၼ်ႉ ၶဝ်ၵိၼ်မဵဝ်းၼႆႉ ႁဝ်းၵိၼ်မဵဝ်းၼႆႉ ၵဝ်ၵိၼ်မဵဝ်းၼႆႉ ဢမ်ႇၸႂ်ႈဝႃႈ ယူႇပိူဝ်ႈလူဝ်ႇၵိၼ်၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်းၼႆ ဢမ်ႇၸႂ်ႈဝႃႈ ယူႇတေလႆႈၵိၼ်တိၵ်းတိၵ်းၵေႃႈ ဢမ်ႇၸႂ်ႈ။ ပဵၼ်ၵူၼ်းၵေႃႈ လူဝ်ႇလႆႈၵိၼ် ၼၼ်ႉၼႃႇ၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းယူႇၵႂႃႇ။ ပိူၼ်ႈၼုင်ႈမဵဝ်းၼၼ်ႉ ႁဝ်းၼုင်ႈမဵဝ်းၼႆႉ ၶဝ်ၼုင်ႈမဵဝ်းၼႆႉ ၵဝ်သမ်ႉၼုင်ႈမဵဝ်းၼႆႉ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ တေလႆႈၼုင်ႈၶေႉၶဵင်ႇၵၼ်ၼႆ။ ပဵၼ်ၵူၼ်းၵေႃႈ တေလႆႈၼုင်ႈသိူဝ်ႈၽႃႈၶူဝ်းလဵင်း တႃႇတေႁူမ်ႇႁပ်ႉတပ်ႉဢၼ်ၸႃႉဢၼ်ဝူၺ်ႇၵူၺ်း။ ၵဝ်ၸိူၵ်ႈပိူၼ်ႈ ၶဝ်ၸိူၵ်ႈၶဝ် ၵဝ်ၸိူၵ်ႈၶဝ် ၶႂ်ႈမိူၼ်ၸႂ်ႁဝ်း ၶႂ်ႈမိူၼ်ၸႂ်ၶဝ် ၶႂ်ႈမိူၼ်ၸႂ်ၵဝ် ၶႂ်ႈမိူၼ်ၸႂ်ပိူၼ်ႈ ၸိူင်ႉၼၼ်ၵေႃႈ ၸႂ်ၼႆႉၵေႃႈ မၼ်းမီးဢၼ်တူဝ်ႁူႉ လွၵ်းလွၵ်းလၢႆလၢႆၵူၺ်း၊ မၼ်းဢမ်ႇမီးပိူၼ်ႈ မီးႁဝ်း မၼ်းဢမ်ႇမီးၶဝ် မီးၵဝ်။ ၸႂ်ၼႆႉၵေႃႈ ဢၼ်ႁူႉယူႇၽွင်းယၢမ်းလဵဝ်ၼႆႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ဢၼတ်ႉတ။ တူဝ်ႁူႉၼႆႉၵေႃႈ မၼ်းပဵၼ်ဢၼတ်ႉတၼင်ႇၵဝ်ႇ။ ထႃႈတီႈဢၼ်ႁူႉယူႇၼၼ်ႉၼႆၵေႃႈ ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တီႈဢၼ်ႁဝ်းဝႃႈမႃး ၵပ်းၵၢႆႇလူၺ်ႈ လွင်ႈဢၼ်ႁဝ်းလႆႈထူပ်းၺႃး ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ပွင်ႇဝႃႈ ႁဝ်းလႆႈထူပ်းၺႃး ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ပွင်ႇဝႃႈ ဢၼတ်ႉတ၊ ထႃႇတုၼႆႉ ပွင်ႇဝႃႈ ထၢတ်ႈလိၼ်ၼမ်ႉလူမ်းၾႆး။ တီႈဢၼ်ႁဝ်းၼင်ႈလပ်းတႃႁၼ်ယဝ်ႉၵေႃႈ ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉသၼ်ႇၸိူဝ်းၼၼ်ႉ မၼ်းပဵၼ်ထၢတ်ႈ ႁဝ်းလႆႈႁၼ်ၵမ်းလဵဝ်။ ထၢတ်ႈလိၼ်ၼမ်ႉလူမ်းၾႆး ဢၼ်ၸႅတ်ႈတီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ။ သမ်ႇမႃႇသမ်ႇပုတ်ႉထၼႆႉၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉပဵၼ်တူဝ်ပုတ်ႉထၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇၼႃႇ။ ၼႂ်းၽြႃးပဵၼ်ၸဝ်ႈ သုတ်ႉတီႈသၢမ်ၼႆႉ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ၵွပ်ႈပိူဝ်ႈၼၼ်လႄႈ ဢဝ်လွင်ႈတၢင်းဢၼ်ၼႆႉ သႂ်ႇဢူၵ်းသႂ်ႇၸႂ် ႁဝ်းၵေႃႈ ယင်းပႆႇတူၵ်းလႃႈတူၵ်းလိုၼ်း။ ၵေႃႈပွင်ႇဝႃႈ ႁဝ်းလႆႈထူပ်းၺႃးၽြႃးပဵၼ်ၸဝ်ႈ မီးပဵၼ် 84,000 သူႇၵွၼ်ႇ ဝူၼ်ႉၸိူင်ႉၼႆ။ ဢမ်ႇၸႂ်ႈဝႃႈ လႆႈထူပ်းသူႇလဵဝ်။ ၼႂ်းထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 လူး။ ၽြႃးပဵၼ်ၸဝ်ႈဝႃႈ ဢဝ်ထမ်းတီႈဢၼ် ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ တီႈထမ်းတင်းမူတ်းတင်းသဵင်ႈ ပဵၼ်တူဝ်တၢင်တူဝ်ၽြႃးပဵၼ်ၸဝ်ႈႁဝ်းၼႃႇ။ ပွင်ႇဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းလႆႈထူပ်းၺႃးပဵၼ် 84,000 ၵၼ်ၼႃႇ။ ၵေႃႈဝႆႉၸႂ်ၸိူင်ႉၼႆလႄႈ ႁဝ်းၵေႃႈ ဢမ်ႇတူၵ်းလႃႈတူၵ်းလိုၼ်း။ ႁဝ်းၵေႃႈမီးၵုသူဝ်ႇ မီးပႃႇရမီႇ တဵမ်ထူၼ်ႈယူႇ။ ပေႃးႁဝ်းၶတ်းၸႂ်ၼႆၵေႃႈ ၼႂ်းၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉၼႆၵေႃႈ ႁဝ်းၵေႃႈထူပ်းၺႃးၽြႃးပဵၼ်ၸဝ်ႈယူႇ။ ဝႆႉၸႂ်ၸိူင်ႉၼႆၵေႃႈ ႁဝ်းၵေႃႈတေမီးႁႅင်းၸႂ်။ ၵၢၼ်ဢၼ်ႁဝ်းတေႁဵတ်းၵႂႃႇတၢင်းၼႃႈၼၼ်ႉၼႆၵေႃႈ မၼ်းၵေႃႈတေဢမ်ႇမီးလွင်ႈတၢင်းၶွင်ႈၶမ်သင်။ ၵွပ်ႈပိူဝ်ႈၼၼ်ၵေႃႈ ဝႆႉၸႂ်ဝႃႈ တူဝ်ၸဝ်ႈၵဝ်ႇၵေႃႈ မီးၼမ်ႉၵတ်ႉၵေႃႉၼိုင်ႈၼင်ႇၵဝ်ႇ ယႃႇပေၶိုၼ်းထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။